ၽွင်းသိုၵ်းၶၢင် KIA ယွၵ်ႇသိုၵ်းပၢတ်ႈၶဝ်ႈၼႂ်းတီႈတူင်ႉၼိုင် TNLA လွႆယူႇၼၼ်ႉ ၸုမ်းဝႃႉ UWSA ဢွၼ်ႁူဝ် SSPP TNLA ၶဝ်ဢမ်ႇဢၢပ်ႈႁတ်းတိုၵ်းၶၢင်။ ဝၼ်းထီႉ 25 လိူၼ်ဢေႃးၵတ်ႉ ပီ 2022 တေႃႈလဵဝ် သိုၵ်းၶၢင် KIA ၶၢႆႉပၢင်တိုၵ်း ယွၵ်ႇႁွင်ႉသိုၵ်းမၢၼ်ႈၶဝ်ႈၼႂ်းၼႃႈတီႈတူင်ႉၼိုင်သိုၵ်းလွႆ TNLA ပွတ်းၼမ်ႉတူႈ ၸမ်ၼမ်ႉသၼ်ႇမႃးၵူႈဝၼ်း သဵင်ႈၵႃႈ ၸိူဝ်းလႃႈသဵဝ်ႈ မိူင်းယေႃ ၵႂႃႇတၢင်းႁွင်ႇၵေႃႈ ပဵၼ်သိုၵ်းၶၢင်ၵမ်ႈၼမ်ယဝ်ႉ။ ထႅင်ႈၽၢႆႇၼိုင်ႈၵေႃႈ သိုၵ်းၶၢင် KIA လႅၵ်ႈၸိုဝ်ႈပဵၼ် PDF KIA ႁူမ်ႈၵၼ်သေ ၶဝ်ႈတူင်ႉၼိုင်ၼႂ်းၼႃႈတီႈသိုၵ်းတႆးလႅင် SNA တိူင်းၸႄႈၵႅင်းပွတ်းၼိူဝ်ယူႇမိူၼ်ၵၼ် သေတႃႉ သိုၵ်းတႆးလႅင် SNA တႄႉ ႁပ်ႉတိုၵ်းၼင်ႇပေႉလႆႈၼၼ်ႉယူႇ။ ပေႃးတူၺ်းၸိူင်ႉၼႆ သိုၵ်းၶၢင်ၶဝ် ထၢင်ႇလဵၵ်ႉၵူႈၸုမ်းသေ သမ်ႉမႅၼ်ႈပဵၼ်ၵူၼ်းလၵ်းၼႂ်းထိူၼ်ႇ KIA တေႃႇတႃႇလူႇလီႇလူႇပႃႇဝႃႉသေတႃႉ ၼွၵ်ႈလိူဝ်သေသိုၵ်းမၢၼ်ႈလႄႈ RCSS SSA သိုၵ်းတႆးလႅင်ၸိူဝ်းၼႆႉ ပႆႇႁၼ်ၸုမ်းလႂ်ႁတ်းတိုၵ်းသိုၵ်းၶၢင် KIA သေၸုမ်းၼႆ ႁူႉႁၼ်ၵၼ်ယူႇၵူႈၸုမ်းယဝ်ႉ။ မိူဝ်ႈတၢင်း KIA ယၢမ်ႈၽိုတ်ႉၶဝ်ႈၼႃႈတီႈ SSPP သေတႃႉ ဢမ်ႇပဵၼ်ပၢင်တိုၵ်းသေယဝ်ႉ သိုၵ်းၶၢင်ၵေႃႈ လႆႈပၵ်းသဝ်းတူင်ႉၼိုင်ၵႂႃႇၼႂ်းၼႃႈတီႈ SSPP မႃးသေ ၵဵပ်းၶွၼ်ႇငိုၼ်းၵူၼ်းတႆးမႃး တေႃႇဝၼ်းမိူဝ်ႈၼႆႉ သဵင်ၵွင်ႈဢမ်ႇပႆႇတႅၵ်ႇသေၵမ်း။ ထိုင်မႃးၼႂ်းပီ 2022 ၼႆႉ သိုၵ်းၶၢင်လႆႈႁၢင်ႈႁႅၼ်းသိုၵ်း ၽိုတ်ႉၶဝ်ႈၼႂ်းၼႃႈတီႈသိုၵ်းလွႆ TNLA SSPP ဢၼ်တီႈၶဝ်ယၢမ်ႈတူင်ႉၼိုင်သိုၵ်းမႃး တႄႇၼမ်ႉၶမ်းထိုင်မိူင်းဝူၺ်း မၢၼ်ႈတူင်ႈ မိူင်းမိတ်ႈ ထိုင်မႃးၼမ်ႉတူႈ ၸိူဝ်းၼႆႉၵေႃႈ ပႆႇႁၼ်သိုၵ်းလွႆလႄႈ SSPP ၶဝ်ဝႃႈႁိုဝ်။ မိူဝ်ႈၸဝ်ႉပီတႄႉ ႁဵတ်းဝႃႈၶဵင်ႈၶႅင်ၵၼ်လူဝ်ႇလူဝ်ႇယူႇ ၵမ်းလိုၼ်းမႃးၵေႃႈ သိုၵ်းၶၢင် KIA ၶဝ် ၶဝ်ႈမႃးလႆႈငၢႆႈငၢႆႈလူမ်လူမ်။ ပေႃးတူၺ်းၸိူင်ႉၼႆ ၵၢၼ်သိုၵ်းၶၢင်လႄႈ ပရိယႄႇသိုၵ်းၶၢင် တိုၼ်းၸၼ်ႉသုင်သေပိူၼ်ႈ ၵူႈၸုမ်းၼႂ်းပွတ်းႁွင်ႇ ႁႃႈႁူၵ်းၸုမ်းၼၼ်ႉယူႇလႄႈ ၶၢင်ထၢင်ႇႁၢင်ႈသမ်ႇမႅၼ်ႈၼႄသိုၵ်းမၢၼ်ႈ သိုၵ်းဝႃႉ UWSA ပႃးယူႇၼႆ လႆႈႁၼ်ၼင်ႇၼႆ။ ထႅင်ႈၽၢႆႇၼိုင်ႈၵေႃႈ ၼႂ်းႁႃႈႁူၵ်းၸုမ်းပွတ်းႁွင်ႇၼႆႉ ၶဝ်ႁတ်းမႅၼ်ႈႁႅၼ်ႈတေႃႇၸုမ်းဢမ်ႇပေႃးမီးႁႅင်းမွၵ်ႈၼၼ်ႉၵူၺ်း။ ၸိူင်ႉၼင်ႇ RCSS မီးႁႅင်းပဵင်းၶဝ် ၸုမ်းတေႃႇၸုမ်းသေတႃႉ ႁႅင်းသိုၵ်းတိုၵ်ႉၼုမ်ႇယူႇလႄႈ ၸုမ်းပွတ်းႁွင်ႇႁူႉလွင်ႈၼႆႉၽၢႆႇၼိုင်ႈ။ ထႅင်ႈၽၢႆႇၼိုင်ႈၵေႃႈ မိူင်းလူင်သေမိူင်းမိူင်းၵူဝ် RCSS မိူဝ်းယႂ်ႇပွတ်းႁွင်ႇသေ ပၼ်ႁႅင်းထႅမ်ႁႅင်းပၼ်ၸုမ်းပွတ်းႁွင်ႇမႃးတိုၵ်းၼၼ်ႉ RCSS ၵူၺ်း။ ပေႃးဢၼ်ႁႅင်းယႂ်ႇၵၢၼ်သိုၵ်းၵေႃႈ ၵႅၼ်ႇၶႅင်မိူၼ်သိုၵ်းမၢၼ်ႈလႄႈသိုၵ်းၶၢင်ၼၼ်ႉတႄႉ ဢမ်ႇႁၼ်ၸုမ်းဝႃႉ UWSA လႄႈ SSPP ႁတ်းတိုၵ်းတႄႉတႄႉၼႆ လႆႈႁၼ်တိူဝ်ႉတႃၵူႈၵေႃႉယဝ်ႉ။ မိူၼ်ၼင်ႇသိုၵ်းလွႆ TNLA ယိုဝ်းမၢၼ်ႈၼႆၵေႃႈ ထွင်ႈထႅင်ႈထႅင်ႈမွၵ်ႈၼႆႉၵူၺ်း ပိူၼ်ႈဢမ်ႇႁွင်ႉဝႃႈပဵၼ်ပၢင်တိုၵ်းၵၼ်တႄႉတႄႉ။ ထႅင်ႈလွင်ႈၼိုင်ႈၵေႃႈ တေႃႈလဵဝ်ၼႆႉ သိုၵ်းၶၢင် KIA ၼႄၽၢင်ႁၢင်ႈဝႃႈ ၽွမ်ႉတႃႇတိုၵ်းသိုၵ်းလွႆ TNLA ဢၼ်ဝႃႉ UWSA ဢွၼ်ႁူဝ်ၼၼ်ႉသေဢမ်ႇၵႃး ၶႂ်ႈတႃႉၵၢၼ်သိုၵ်းတေႃႇဝႃႉပႃးထႅင်ႈၵွၼ်ႇၼႄဝႆႉ ၼင်ႇၼႆသေတႃႉ တႃႇသိုၵ်းဝႃႉ UWSA လႄႈ သိုၵ်းလွႆ TNLA တႄႉ ပႆႇႁၼ်လၢၵ်ႇလၢႆးတေႃႇသိုၵ်း KIA သင်သေလွင်ႈၼႆယဝ်ႉ။ ယွၼ်ႉၼၼ်လႄႈ ၶႂ်ႈဝႃႈ ၸုမ်းသိုၵ်းဝႃႉ UWSA တင်းမူတ်းၼၼ်ႉ ပေႃးပိူၼ်ႈမီးႁႅင်းသိုၵ်းၵႅၼ်ႇၶႅင်ၼႆ ၶဝ်တိုၼ်းဢမ်ႇႁတ်းတိုၵ်းၼႆ တိုၼ်းလၢတ်ႈယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ လိုၼ်းသုတ်း သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူင်မွၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။